တေဢမ်ႇလႆႈၵႂႃႇ ႁဝ်းတေဢမ်ႇယွမ်း။ မဵဝ်းမီးၵိူဝ်ဝၢၼ်ၼမ်ၼမ်ၼႆႉ ႁဝ်းတေဢမ်ႇၵိၼ်ထႅင်ႈ။ ၶွင်ဢၼ်မီးၼမ်ႉမၼ်း ၶွင်ၶူဝ်ႈၸိူဝ်းၼႆႉ ႁဝ်းၵေႃႈတေဢမ်ႇၵိၼ်ၼႃႇ။ လဝ်ႈလဝ်ႈဝေးဝေး လဝ်ႈလဝ်ႈဝေးဝေး ႁဝ်းတေဢမ်ႇဢၢၼ်းယၵ်ႉတူၺ်းၼႃႈႁႂ်ႈဢိတ်းဢႃႈ တေဢမ်ႇၵိၼ်ႁႃႉ။ ယဝ်ႉ မူၵ်ႇၵထႃႉၼႆႉ ၵိၼ်လႆႈႁႃႉဝႃႈ။ မၼ်းႁိုဝ်လႆႈလႃႈ ၶွင်ၶူဝ်ႈၶွင်မၼ်း မိူဝ်ႈၼၼ်ႉ မၼ်းလႆႈ။ ၵိၼ်ယိင်ႈပီႈၼႃႇမႃး။ ယႃႇ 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 ယႃႇ။ မႃးပေႃႈ မႃးပေႃႈ။ ဢူဝ်ႇၶေႇ။ ဝၼ်းၼၼ်ႉၵေႃႈ လႅၼ်ႈၼေႃႈ ၶမ်ႈၼႆႉၼေႃႈ။ ၵႂႃႇလႅၼ်ႈ ၵေႃႈဝႃႈ ၶမ်ႈၼႆႉ ဝူၼ်ႉၽူၼ်လႆႈတူၵ်း လႆႈတူၵ်းဝႆႉမႃး။ ပေႃးၼၼ် မိူဝ်ႈၽုၵ်ႈဢႃႈ ဝၼ်းၼႆႉ မၼ်းတၼ်းၶိုၼ်းယဝ်ႉဝႃႈလႆႈ မိူဝ်ႈၵွၼ်ႇလႆႈလပ်းသိင်ႇဢႃႈ။ ဢိူဝ်ႈ တူၺ်းလၢႆးၵေႃႈ မိူဝ်ႈၽုၵ်ႈၵေႃႈ မိူဝ်ႈၽုၵ်ႈၵၼ်လႃႈ။ ဢူဝ်ႇၶေႇ ဢူဝ်ႇၶေႇ။ ၵႂႃႇ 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 ၵႂႃႇၼႃႈ။ ယႅတ်ႉ ယႅတ်ႉ။ ဢၢႆႈၶျၢၼ်းၼႆႉ ပဵၼ်မႃးၼႆႉမႃး။ ႁၼ်လၢတ်ႈဝႃႈ တေဢွၵ်ႇမႃး တေၵႆယဝ်ႉၼႃႇ ပႆႇႁၼ်ၵွၼ်ႇၼႃႇ။ ဢိူဝ်ႈ ႁႃး ဢၢႆႈၶျၢၼ်း ဢၼ်ၼၼ်ႉ ၶူဝ်းဢွၵ်ႇၵမ်လင်းၵၢႆမႃးႁႃႉၼၼ်ႉ။ မိူဝ်ႈၼႆႉ ၵမ်းပႆႇၽွမ်ႉမႃး သွၵ်ႈတိၼ်ၵေႃႈ ၵမ်းပႆႇမီးၼႆႉ ၶဝ်ႈၵေႃႈ ပႆႇလႆႈၵိၼ်ၼႃႇ မိူဝ်ႈလဵဝ်ၼႆႉ တွင်ႉမႆႈၶဝ်ႈသႆႈၵေႃႈ ပေႃးလိူဝ်ယဝ်ႉၼႆႉ။ ပဵၼ်လႆႈဢႃႈ ၵေႃႈတူၺ်းလႆႈၵေႃႈ မိူဝ်ႈၼႆႉၵေႃႈ မိူဝ်ႈၵႆႈ လၢၼ်ႉတၢင်းၼႃႈ မိူဝ်ႈၵႆႈၵေႃႈ ၶီႇလူတ်ႉမႃး ပိူၼ်ႈမီးပရူဝ်ႇမူဝ်ႇသျၼ်ႇမႃး သီႇၵေႃႉ ၸၢႆႇသၢမ်ၵေႃႉမႃးၼၼ်ႉၼႃႇ သူဢမ်ႇမီးဢႃႈ ဝေးၵတ်းၵတ်းၼႆႉ ဢဵၼ်ၵႆႇထွတ်ႈၼႆႉ ၾရႅၼ်ႉၾရၢႆႉ မႆႈမၵ်ႉၵေႃႈမီးၼႆႉ ဢၢႆႈဢိူၺ်း ဢမ်ႇမီးဢႃႈသူ။ ၼွင်ႉၼွင်ႉ ၼွင်ႉဝိၼ်း လဝ်ႈၵူႈၵေႃႉ ဢဝ်ဢွၼ်ၼင်ႇၵႂႃႇၼႆႉ။ ဢိူဝ်ႈဝႃႈ ၼႃႈသူၼ်ၸႂ်ပေႃးႁိူၺ်း ၵၢၼ်ဢွၵ်ႇၵမ်လင်းၵၢႆၼႆႉ ၵိုင်ႉၵၢင်ႉဢွၵ်ႇၵမ်းလဵဝ် မၼ်းလႆႈလူး ဢွၼ်ၵၼ်ဝွမ်းမၼ်းၵေႃႈ ပေႃးႁိူဝ်ႉၼႃႇ ႁိူဝ်ႉပေႃးတႅၵ်ႇမူတ်းဢႃႈ။ ဢၼ်ႁဝ်းဢွၼ်ၵၼ်ၵႂႃႇၼႆႉ ဢလူဝ်း သႂ်ႇၶူဝ်းၵီႇလႃးဝူၼ်ႉၼႆႉၼႆႉ ၼွင်ႉၼွင်ႉၸွပ်ႈ။ ပႆလႄႈ ၵႂႃႇ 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 ဢၢႆႈ ၵႂႃႇလႃႈ ဢၢႆႈ ၶႅပ်းတိၼ်မႄႈ ၶႅပ်းတိၼ်မႄႈ။ သူၼွင်ႉ ၽွမ်ႉမႃးဢေႈ။ ႁူႉၵေႃႈ ၽွမ်ႉမႃး ၽွမ်ႉမႃးၵေႃႈ မိူဝ်ႈၼႆႉလႄႈ 4-5 ၵီႇလူဝ်ႇၵေႃႈ မၼ်းၸင်ႇၶလႃႇသင်ၵေႃႈၼႆႉ။ ဢူဝ်း ယႃႇဝႃႈလႃႈ ၵူဝ်သူလႅၼ်ႈတၢမ်းမၼ်းလူၺ်း သူလႅၼ်ႈလမ်းၵေႃႈ ႁႂ်ႈၶိုတ်းၶိုတ်းလႃႈ ၵေႃႈဝႃႈလႃႈ။ ၵေႃႈလႆႈၽွမ်ႉတီႈတီႈမၼ်းၼႆႉလႄႈ မၼ်းၼႆႉၼေႃႈ။ ၵမ်းၽွမ်ႉဝႃႈ။ မိူဝ်ႈၵႆႈ မႄႈၵေႃႈထူဝ်းမႃး ဝႃႈၵႂႃႇၵိၼ်မူၵ်ႇၵထႃႉဝႃႈ မိူဝ်ႈၼႆႉဝၼ်းၵိူတ်ႇၼႆႉ ႁိူၺ်း တေၸူဝ်းသူၵႂႃႇၸွမ်းမႃး ၵမ်းတေလဵင်ႉႁိူၺ်း မိူဝ်ႈၼႆႉ။ လဵင်ႉတႄႉဢႃႈ။ တႄႉၵႂႃႇ ဝၼ်းၵိူတ်ႇၼွင်ႉမိူဝ်ႈၼႆႉ။ ဢဝ်လႄႈၶႃႈ။ ဢဝ်ဝႆႉၵွၼ်ႇဝႃႈ ဝၼ်းၼၼ်ႉၼႃႇ။ ဢဝ်ဝႆႉၵွၼ်ႇၼႆႉ တေၶမ်ႈမႃးၵွၼ်ႇၼႃႇ။ ၼႆႉၵေႃႈ ပဵၼ်ဝၼ်းၵိူတ်ႇမေးမၼ်းၼႃႇ။ ဢိူဝ်ႈ ၼၼ်ႉၼၼ်ႉ ပွၵ်ႈ မဝ်လီဝႃႈ။ ၸဵမ်ၼႃႇၼႃႇ။ ၸဵမ်မၼ်းပီႈ ၼမ်ႉတၢၼ်ႇ။ မိူဝ်ႈၼႆႉဢႃႈ ႁဝ်းဢၢၼ်းဢဝ်တႄႉဢႃႈ။ သွၵ်ႈတိၼ်ၵေႃႈမီးဢႃႈ၊ ၶဝ်ႈၵေႃႈၵိၼ်မႃးဢိမ်ႇယဝ်ႉ။ ၶမ်ႈဝႃးၼႆႉ ၼွၼ်းလပ်းတဵမ်တီႈလီၼႃႇ၊ ယွမ်းမိူဝ်ႈၼႆႉ။ မိူဝ်ႈၼႆႉတႄႉ ဢဝ်ၸၢင်ႉပဵၼ်တူဝ်မႃးလၢၵ်ႈဢဝ်ၵႂႃႇၵေႃႈ ၵပ်းၵႂၢင်ႈလႄႈ တေဢၢၼ်းယွမ်း။ မိူဝ်ႈၼႆႉတႄႉ ၽူၼ်တေႁွင်ႉ ၽႃႉတေၼွင်း။ မိူဝ်ႈၼႆႉတႄႉ ၽူၼ်တေတူၵ်း ၼမ်ႉတေၼွင်း ၽႃႉတေၽႃႇ ၵဝ်တိုၼ်းတေလႅၼ်ႈႁႂ်ႈလႆႈ မိူဝ်ႈၼႆႉတႄႉ ၵဝ်တေယွမ်း။ ႁဝ်းတေယွမ်း ယွမ်း မႃး။ ႁိူၺ်း ၵွၼ်ႇၸႂ် သူယၢင်ႇၼႃႇ။ ႁဝ်းဝႃႈ တေဢွၼ်ၵၼ်ၵႂႃႇဢွၵ်ႇၵမ်လင်းၵၢႆၼႆၵၼ်ၼႆႉ ၶႅၵ်ႇလႆႈပီးၵၼ်ၼႃႇ။ ဢေႃႈ ဝၼ်းၼၼ်ႉၼႃႇ သူဢွၼ်ဢွၵ်ႇၵမ်လင်းၵၢႆ ဝၼ်းၼၼ်ႉ သူဢမ်ႇယဵပ်ႇတၼ်းၼွင်ႉၼႃႇ ဝၼ်းၼၼ်ႉ။ ပီးၽွၵ်ႈၵႃႉ မီးႁၢင်ႈႁႃႉၼၼ်ႉ။ ယင်းၵဝ်တဵမ်ဝႆႉ ၶွင်ၵိၼ်ႁဝ်းတီႈႁိူၼ်း ၶႅမ်ႉလႅပ်ႈ ယႃႇတဵမ်ဝႆႉ လဵပ်ႈလွႆႉ ၽၢႆႇႁွင်ႉၵႂၢမ်းႁွင်ႉၽဵင်း ၶႂ်ႈႁွင်ႉၵႃႇရႃႇဢူဝ်ႇၵေႇ တဵမ်ဝႆႉမူတ်းယဝ်ႉ။ ဝၼ်းၼၼ်ႉၵေႃႈ ပေႃးသူဢမ်ႇယဵပ်ႇတၼ်းၵေႃႈ တေႁွင်ႉပိူၼ်ႈမႃးၵိၼ်ၸွမ်းၵေႃႈႁေ ဝၼ်းၼၼ်ႉၵေႃႈ ၵဝ်ၵေႃႈဢမ်ႇၶႂ်ႈယႃႉ ၸေႇတၼႃႇသူၶဝ်ၵေႃႈလႄႈ ပေႃးသူဢၼ်လႅၼ်ႈၵေႃႈ ပေႃးသူႁေၵေႃႈ ၶႂ်ႈယွမ်းၼႆႁႃႉ ဝၼ်းၼၼ်ႉၵေႃႈ ၵေႃႈတေမိူဝ်းၵွၼ်ႇဝၼ်းၼၼ်ႉၼႃႇ။ ႁေး တေၵွင်ႈလႃႈၼၼ်ႉ။ ႁိုဝ် တေမိူဝ်းၵိၼ်ၼမ်ႉၵဝ်ႁႃႉ။